ၵျၢမ်းသုၵ်ႈတၢမ်ႇ ၵၼၢၼ်းလူင် 16 ၵၼၢၼ်းဢွၼ်ႇ 1 တေႃႇထိုင် 33။ တၢင်းဢၼ်ႁူဝ်ၸႂ်ၵျၢမ်ႇပွင်တင်းလၢႆၼၼ်ႉ ၸၢပ်ႈသႅင်ႇၵၼ်တင်းၵူၼ်းလႄႈ တၢင်းဢၼ်လိၼ်ႉၶိုၼ်းလၢတ်ႈၼၼ်ႉၸမ်ႉ ဢွၵ်ႇတီႈထႃႇဝရႃႉၽြႃးမႃးဢေႃႈ။ သဵၼ်ႈတၢင်းၵႃႈဢၼ်ၵူၼ်းၸွမ်းၵႂႃႇၸိူဝ်းၼၼ်ႉ ပဵၼ်ဢၼ်မူတ်းလီၵဵင်ႈလီ သိုဝ်ႈၼႃႈတႂ်ႈတႃမၼ်းလႄႈ ထႃႇဝရႃႉၽြႃးၸမ်ႉ ႁိဝ်ႈၸၢင်ႈတူၺ်းၸႂ်သၽေႃးဢေႃႈ။ ဢဝ်လွင်ႈတၢင်းဢၼ်မႂ်းႁဵတ်းၼၼ်ႉ ဢၢပ်ႈပၼ်တီႈထႃႇဝရႃႉၽြႃးတႃႉ။ ပေႃးႁဵတ်းၸိူင်ႉၼင်ႇၼၼ်ၸိုင် တၢင်းၵျၢမ်ႇတၢင်းပွင်မႂ်းၸိူဝ်းၼၼ်ႉ တၵ်းတႄႇယူႇဢေႃႈ။ ထႃႇဝရႃႉၽြႃး ႁဵတ်းပဵၼ်လွင်ႈတၢင်းၵႃႈမီးတင်းသဵင်ႈတင်းလူင်ဝႆႉ ဢၼ်ၵျၢမ်ႇငႃး တၵ်းႁႂ်ႈပဵၼ်ၼၼ်ႉလႄႈ ႁဵတ်းပဵၼ်ဝႆႉပုၼ်ႈဝၼ်းဢၼ်ၶဝ်ၸိူဝ်းဢၼ်ဢမ်ႇတြႃး တၵ်းလႆႈၶၢမ်ႇၽေးတၢမ်ႇၼၼ်ႉဢေႃႈ။ ၶဝ်ၸိူဝ်းဢၼ်မႃႇၼႃႉၸႂ်သုင် တင်းသဵင်ႈတင်းလူင်ၼၼ်ႉ ပဵၼ်တီႈဢၼ်ထႃႇဝရႃႉၽြႃး လီႁၢင်ႈဢဵတ်ႇသဵတ်ႇလႄႈ ပိၵ်ႉသမ်ႉ တူပ်းမိုဝ်းၵၼ်ယဝ်ႉသေၵေႃႈ မၼ်းဢမ်ႇလႆႈလွတ်ႈတၢမ်ႇဢပျတ်ႈ။ ၵွပ်ႈပိူဝ်ႈၵရုၼႃႇတြႃး ဢိၵ်ႇတင်း သဵတ်ႈၸႃႇတြႃးၼၼ်ႉလႄႈ ဢပျတ်ႈလႆႈပျေႇလႄႈ ၵွပ်ႈပိူဝ်ႈသၽေႃးဢၼ်ၵူဝ်ဢၼ်ႁႄထႃႇဝရႃႉၽြႃးၼၼ်ႉလႄႈ ၵူၼ်းဝႄႈပႅတ်ႈတုသရိူၵ်ႈဢေႃႈ။ မိူဝ်ႈဢၼ်သဵၼ်ႈတၢင်းဢၼ်ၵူၼ်းၸွမ်းၼၼ်ႉ ထုၵ်ႇၸႂ်ၵျိူၵ်ႈၸႂ်ထႃႇဝရႃႉၽြႃးၸိုင် မၼ်းၸဝ်ႈႁႂ်ႈယၢၼ်ႇသူႇမၼ်း ထုၵ်ႇမေႃၵၼ်တင်းမၼ်းဢေႃႈ။ ၶွင်ၶူဝ်းဢၼ်မီးဢိတ်းဢွၼ်ႇၼိုင်ႈ ၸွမ်းလူၺ်ႈပႃႇရမီႇတၢင်းဢၼ်သိုဝ်ႈတေႃႇၼၼ်ႉ ယဵၵ်ႈၶႅၼ်းလီၼႃႇသေ ၶူဝ်းၶွင်ၼမ်ၼႃႇ ဢၼ်လႆႈမႃးၸွမ်းလူၺ်ႈဢၼ်ဢမ်ႇတြႃးၼၼ်ႉဢေႃႈ။ ႁူဝ်ၸႂ်ၵူၼ်းၵျၢမ်ႇပွင်သဵၼ်ႈတၢင်းဢၼ်မၼ်းတၵ်းၵႂႃႇၼၼ်ႉလႄႈ ထႃႇဝရႃႉၽြႃးၸီႇယၢင်ႇႁွႆးတိၼ်မၼ်းၸိူဝ်းၼၼ်ႉဢေႃႈ။ ပျႃႇတိၵ်ႈၸဝ်ႈမီးယူႇၵႃႈၼႂ်းသူပ်းၶုၼ်ႁေႃၶမ်းလႄႈ သူပ်းမၼ်းဢမ်ႇလီၽိတ်းပိူင်ႈၼႂ်းလွင်ႈတၢင်းဢၼ်တႅပ်းတတ်းတြႃးၼၼ်ႉ။ ယႃႇၸူႇဢိၵ်ႇယွႆး ပဵၼ်ၶွင်ၶူဝ်းထႃႇဝရႃႉၽြႃးလႄႈ လုၵ်ႈၶၼ်ၵႃႈဢၼ်ပၢၼ်းၼႂ်းထူင်လုၵ်ႈၶၼ်ၸိူဝ်းၼၼ်ႉ ပဵၼ်ဢၼ်မၼ်းၸဝ်ႈၸီႇယၢင်ႇဝႆႉဢေႃႈ။ တၢင်းဢၼ်ႁဵတ်းတုသရိူၵ်ႈၼၼ်ႉ ပဵၼ်တီႈဢၼ်ၶုၼ်ႁေႃၶမ်း လီႁၢင်ႈဢဵတ်ႇသဵတ်ႇဢေႃႈ။ လွင်ႈမၼ်းၸမ်ႉ ယႃႇသပလၢင်ႇ တႄႇယူႇလူၺ်ႈတၢင်းဢၼ်သိုဝ်ႈတေႃႇၵူၺ်းဢေႃႈ။ သီႇသူပ်းဢၼ်သိုဝ်ႈတေႃႇၼၼ်ႉ ပဵၼ်တီႈဢၼ်ထုၵ်ႇၸႂ်ၵျိူၵ်ႈၸႂ်ၶုၼ်ႁေႃၶမ်းလႄႈ ၶဝ်ႁၵ်ႉၵေႃႉဢၼ်လၢတ်ႈသိုဝ်ႈလၢတ်ႈယူဝ်းၼၼ်ႉဢေႃႈ။ တၢင်းၸႂ်မႆႈၶႆႈၸႃႉၶုၼ်ႁေႃၶမ်း ပဵၼ်ၸိူင်ႉၼင်ႇတမၢၼ်ႇတၢင်းတၢႆလႄႈ ၵေႃႉဢၼ်မီးၺၢၼ်ႇၼၼ်ႉ ႁႂ်ႈထုၵ်ႇၸႂ်မၼ်းဢေႃႈ။ ၵွပ်ႈပိူဝ်ႈတၢင်းဢၼ်ၼႃႈၶုၼ်ႁေႃၶမ်း သွင်ႇၵီႈၼၼ်ႉလႄႈ ဢသၢၵ်ႈလႆႈၵတ်းယဵၼ်ၶျၢမ်းသႃႇလႄႈ ၵျေးၸူးမၼ်းပဵၼ်ၸိူင်ႉၼင်ႇ ၽႃႈၽူၼ်ႁၢင်ႈပီၼၼ်ႉဢေႃႈ။ တၢင်းဢၼ်လႆႈၺၢၼ်ႇၼၼ်ႉ ယဵၵ်ႈၶႅၼ်းလီၼႃႇသေ တၢင်းဢၼ်လႆႈၶမ်းၸႅတ်ႈၼၼ်ႉလႄႈ တၢင်းဢၼ်လႆႈပိင်ႇၺႃႇၼၼ်ႉ ယဵၵ်ႈၶႅၼ်းလီၼႃႇသေ တၢင်းဢၼ်လႆႈငိုၼ်းဢေႃႈ။ သဵၼ်ႈတၢင်းၵေႃႉဢၼ်သိုဝ်ႈလီယူဝ်းလီၼၼ်ႉ ပဵၼ်တၢင်းဢၼ်ဝႄႈပႅတ်ႈတုသရိူၵ်ႈလႄႈ ၵေႃႉဢၼ်ပႂ်ႉသဵၼ်ႈတၢင်းၼၼ်ႉ ပႂ်ႉဢသၢၵ်ႈဝိၺိၺ်ႇတူဝ်ၸဝ်ႈၵဝ်ႇဢေႃႈ။ မႃႇၼႃႉၸႂ်သုင် ပဵၼ်ဢွၼ်တၢင်းလုတၢင်းလႅဝ်လႄႈ သၽေႃးဢၼ်ပူၵ်း ၽႅၼ်သုင်ၼၼ်ႉ ပဵၼ်လွင်ႈတၢင်းဢၼ်တူၵ်းတီႈတႅမ်ႇဢေႃႈ။ တၢင်းဢၼ်ႁဵတ်းၵေႃႉႁဵတ်းသႄႈလူၺ်ႈၵၼ်တင်းၶဝ်ၸိူဝ်းဢၼ်ၸႂ်ၶျႃးတႅမ်ႇၼၼ်ႉ ယဵၵ်ႈၶႅၼ်းလီၼႃႇသေ တၢင်းဢၼ်ၽႄမႅင်ႇၶွင်ၶူဝ်းလူၺ်ႈၵၼ်တင်းၶဝ်ၸိူဝ်းဢၼ်မႃႇၼႃႉၸႂ်သုင် ဢၼ်ႁိမ်ဢဝ်လႆႈမႃးၼၼ်ႉဢေႃႈ။ ၵေႃႉဢၼ်ႁႃၸွမ်းတၢင်းဢၼ်သင်ႇသွၼ်ၼၼ်ႉ လႆႈဢၵျူဝ်းလႄႈ ၵေႃႉဢၼ်ဢိင်ပိုင်ႈထႃႇဝရႃႉၽြႃးၼၼ်ႉ မီးမင်ႇၵလႃႇဢေႃႈ။ ၵေႃႉဢၼ်ၸႂ်သၽေႃးလၵ်းလႅမ်ၼၼ်ႉ တၵ်းလႆႈၶၢမ်ႇတၢင်းဢၼ်ႁွင်ႉႁဵၵ်ႈဝႃႈ ၵေႃႉဢၼ်မီးပိင်ႇၺႃႇသတိ ဝႃႈၼင်ႇၼႆလႄႈ သီႇသူပ်းဢၼ်လၢတ်ႈၵႂၢမ်းၼၼ်ႉ ဢၼ်လီဢၼ်ဝၢၼ်ၼၼ်ႉၵေႃႈ ႁႂ်ႈပိင်ႇၺႃႇ တၢင်းဢၼ်ႁူႉဢၼ်ၸႅင်ႈၼၼ်ႉ ယႂ်ႇၽႄႈတူဝ်းတွၼ်းမႃးဢေႃႈ။ ၺၢၼ်ႇပဵၼ်ၼမ်ႉဢွၵ်ႇႁူးဢသၢၵ်ႈ တီႈၵေႃႉဢၼ်လႆႈမၼ်းၼၼ်ႉလႄႈ တၢင်းဢၼ်ၶဝ်ၸိူဝ်းဢၼ်မိူၵ်ႈသင်ႇသွၼ်ပၼ်ၼၼ်ႉ ၸမ်ႉပဵၼ်တၢင်းဢၼ်မိူၵ်ႈဢေႃႈ။ ႁူဝ်ၸႂ်ၵေႃႉဢၼ်မီးပိင်ႇၺႃႇၼၼ်ႉ သင်ႇသွၼ်ပၼ်သူပ်းမၼ်းလႄႈ ႁႂ်ႈပိင်ႇၺႃႇတၢင်းဢၼ်ႁူႉဢၼ်ၸႅင်ႈ ယႂ်ႇၽႄႈတူဝ်းတွၼ်းမႃး တီႈသီႇသူပ်းမၼ်းထႅင်ႈတိၵ်းတိၵ်းဢေႃႈ။ ၵႂၢမ်းဢၼ်သႃႇယႃႇလီငၢမ်းၼၼ်ႉ ပဵၼ်ၸိူင်ႉၼင်ႇႁူဝ်ၸႂ်ႁူင်းၽိုင်ႈလႄႈ ဝၢၼ်ၸဵမ်းယူႇတီႈၸႂ်ဝိၺိၺ်ႇ ယူႇတႃႇယူႇသေလႄႈ ပဵၼ်တၢင်းဢၼ်ယူႇလီ တီႈလုပ်ႇတင်းလၢႆဢေႃႈ။ မီးသဵၼ်ႈတၢင်းဢၼ်ၵူၼ်းထၢင်ႇပဵၼ်ဢၼ်မႅၼ်ႈၸိုဝ်ႈၸႂ်ႈလႄႈ တီႈသုတ်းမၼ်းပဵၼ်သဵၼ်ႈတၢင်းဢၼ်ၸၢပ်ႈသႅင်ႇၵၼ်တင်းတၢင်းတၢႆၼၼ်ႉဢေႃႈ။ တၢင်းႁဵတ်းဢၼ်ၵူၼ်းႁဵတ်းၵၢၼ်တွင်ႉမႆႈၼၼ်ႉ ပဵၼ်တၢင်းဢၼ်ႁဵတ်းပုၼ်ႈမၼ်းလႄႈ တၢင်းဢၼ်ဢိုပ်းယၢၵ်ႈမၼ်း သူၼ်းမၼ်းႁဵတ်းဢေႃႈ။ ၵေႃႉဢၼ်မဝ်မၢင်ၼၼ်ႉ ၶူတ်ႉဢဝ်လွင်ႈတၢင်းဢၼ်ဢမ်ႇလီဢမ်ႇငၢမ်း ဢွၵ်ႇသေၵႃႈၼႂ်းသီႇသူပ်းမၼ်းၼၼ်ႉလႄႈ မီးဢၼ်ပဵၼ်ၸိူင်ႉၼင်ႇၾႆးဢၼ်မႆႈယူႇၼၼ်ႉဢေႃႈ။ ၵေႃႉဢၼ်ၸႂ်ၵူတ်ႉၸႂ်ငေႃးၼၼ်ႉ တိုၵ်းယူင်းတၢင်းဢၼ်ၽိတ်းၵၼ်လႄႈ ၵေႃႉဢၼ်သေႇယူင်း ပုင်ႇၸႃႉၼၼ်ႉၵေႃႈ ႁႂ်ႈၵေႃႉဢၼ်သႄႉၵၼ် ၽၢတ်ႇၽႄၵၼ်ဢေႃႈ။ ၵေႃႉဢၼ်ႁၢဝ်ႈၵျၢမ်းၼႃႇၼၼ်ႉ ၶျေႃးဝွၼ်းဢဝ်ၵူၼ်းႁိမ်းၸမ်တၢင်းမၼ်းလႄႈ ၸူဝ်းဢဝ်ၵႂႃႇၵႃႈၼႂ်းသဵၼ်ႈတၢင်းဢၼ်ဢမ်ႇလီၼၼ်ႉဢေႃႈ။ ၵေႃႉဢၼ်လပ်းႁူလပ်းတႃမၼ်းၼၼ်ႉ ၵျၢမ်ႇပွင်တၢင်းဢၼ် တၢင်းၵျၢမ်ႇတၢင်းပွင်ဢၼ်ၵူတ်ႉဢၼ်ငေႃးၼၼ်ႉလႄႈ ၵေႃႉဢၼ်တူပ်ႇသီႇသူပ်းမၼ်းယူႇၼၼ်ႉ ႁႂ်ႈဢမူႉဢၼ်ႁၢႆႉဢၼ်ယုတ်ႈပဵၼ်ဢေႃႈ။ ၶူၼ်ႁူဝ်ဢၼ်ႁွၵ်ႇဢၼ်ၶၢဝ်ၼၼ်ႉ ပေႃးတေယူႇၵႃႈၼႂ်းသဵၼ်ႈတၢင်းထႃႇဝရႃႉၽြႃး သဵၼ်ႈတၢင်းၽြႃးဢၼ်သိုဝ်ႈတေႃႇၸိုင် ပဵၼ်သရၽူႇဢၼ်ယႂ်ႇဢေႃႈ။ ၵေႃႉဢၼ်ၸႂ်ယႂ်ႇၸႂ်ယၢဝ်းၼၼ်ႉ ယဵၵ်ႈၶႅၼ်းလီတွၼ်းၼႃႇသေ ၵေႃႉဢၼ်ႁႅင်းယႂ်ႇၼၼ်ႉလႄႈ ၵေႃႉဢၼ်ယိူၼ်ႉၶျုၵ်ႈၸႂ်မၼ်းယူႇၼၼ်ႉ ယဵၵ်ႈၶႅၼ်းလီၼႃႇသေ ၵေႃႉဢၼ်တိုၵ်းဢဝ်ဝဵင်းၼၼ်ႉဢေႃႈ။ ဢဝ်လိၵ်ႈဢၼ်တူၵ်းၸႃႇၵွၵ်းၼၼ်ႉ ထွၵ်ႇသႂ်ႇဝႆႉၵႃႈၼႂ်းထူင်လႄႈ တၢင်းဢၼ်ၸီႇယၢင်ႇၽႄမႅင်ႇပၼ်ၸိုင် မီးတီႈထႃႇဝရႃႉၽြႃးဢေႃႈ။